မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈဝတ်းၼူၵ်ႉ သၢႆၸိူဝ်ႉၽၼ်း H5N5 ၼႆႉ ၵေႃႉဢွၼ်တၢင်းသုတ်း ၼႂ်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇပၢႆးယူႇလီ တီႈၸႄႈမိူင်းဝေႃႇသျိင်ႇတၼ်ႇ မိူင်းဢမေႇရိၵႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဝႆးရတ်ႉၶႆႈဝတ်းၼူၵ်ႉ သၢႆၸိူဝ်ႉၽၼ်း H5N5 တီႈၼႂ်းၵူၼ်း ၵေႃႉႁႅၵ်ႈ ၵေႃႉဢွၼ်တၢင်းသုတ်း ၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းသင်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼႃႇ တၢင်းပဵၼ်ၸိူဝ်ႉမႅင်းသၢႆၸိူဝ်ႉၽၼ်းဢၼ်ၼႆႉၼႆႉ ႁူပ်ႉထူပ်းႁၼ်ၼႂ်းတူဝ်သတ်းမီးပိၵ်ႇ ၼႂ်းတူဝ်သတ်းၸိူင်ႉၼၼ်ၵူၺ်းၼၼ်ႉၼႃႇၼေႃႈ ဢမ်ႇတွၼ်ႉယၢမ်ႈ ၵူတ်ႇထတ်းထူပ်းႁၼ်ၼႂ်းၵူၼ်းမႃးသေပွၵ်ႈ ႁဵတ်းၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၼႆႉၵေႃႈ ၸင်ႇလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈႁူႉၶိုတ်းတၼ်း ႁဵဝ်ႇၵေႃႈ ႁႃလၢႆးတၢင်းႁႄႉၵင်ႈ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ လွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉ ႁဵတ်းၼႆၶႃႈဢေႃႈ။ ၵူၼ်းၵေႃႉဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉတႄႉၵေႃႈ ပဵၼ်ၵူၼ်းဢႃႇယုယႂ်ႇၵေႃႉၼိုင်ႈၼႆၶႃႈၼေႃႈ ယူႇဝႆႉတီႈၼႂ်းၸႄႈမိူင်းဝေႃႇသျိင်ႇတၼ်ႇၼႆၶႃႈ။ ၶဝ်ၼႆႉၵေႃႈ သမ်ႉမီးဝႆႉပႃးတၢင်းပဵၼ်ၸပ်းတူဝ်ၼေႃႈ တၢင်းပဵၼ်ၼႆႉတႄႉၵေႃႈ ပဵၼ်သေ ၶဝ်ၼႆႉၵေႃႈ ၶဝ်ႈယူတ်းယႃတူဝ်တီႈႁူင်းယႃ တင်ႈတႄႇမိူဝ်ႈႁူဝ်လိူၼ်ထူၼ်ႈ 11 တီႈပူၼ်ႉမႃးႁဵဝ်ႇလႄႈ ၶဝ်ၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁွင်ႈၵၢၼ်လူင်ၾၢႆႇပၢႆးယူႇလီ လူၵ်ႈလုမ်ႈၾႃႉၼႆႉၵေႃႈ လႆႈဢွၵ်ႇမႃးထတ်းသၢင်ႁၼ်ဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈဝတ်းယႂ်ႇ သၢႆၸိူဝ်ႉၽၼ်းမႂ်ႇ တူဝ်ႈတၢင်းလူၵ်ႈလုမ်ႈၾႃႉ ၼႂ်းၶၢဝ်းတၢင်းလၢႆပီတီႈပူၼ်ႉမႃးၸိူဝ်းၼၼ်ႉၼႆႉ ၵမ်ႈၼမ်ၵေႃႈ ပဵၼ်ၵူၼ်းတီႈဢၼ်ၵဵဝ်ႇၶွင်ႈၸွမ်းတူဝ်သတ်းမီးပိၵ်ႇ ၵူၼ်းဢၼ်ယူႇၼႂ်းၵႄႈၼႂ်းၵၢင် ယူႇၸွမ်းတူဝ်သတ်းမီးပိၵ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉႁဵဝ်ႇလႄႈၼႆႉ ယူႇတီႈၾၢႆႇႁႄႉၵင်ႈတၢင်းပဵၼ်ၶႃႈၼေႃႈ ၵေႃႈပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ၶေႃႈထီႉၼိုင်ႈၼႆႉၶႃႈၼႃႇ ဢၼ်ၼိူဝ်ႉသတ်းလႄႈၶႆႇၵႆႇ တီႈဢၼ်ဢမ်ႇသုၵ်းၼႆႉ ယႃႇပေၵိၼ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉၵေႃႈ တေလႆႈၸႂ်ၵိၼ်ၶႆႇၵႆႇ တီႈမၼ်းဢမ်ႇပေႃးသုၵ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ပေႃးဝႃႈႁဝ်းၶႃႈတေၵိၼ်ၼိူဝ်ႉသတ်းဝႃႈၶႆႇဝႃႈ ၵူႈသမ်ႇသႅၼ်းပိူင် တေလႆႈသုၵ်းၼႆၶႃႈဢေႃႈၼႃႇ။ ၶေႃႈထီႉသွင်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၵႆႉၵႆႉလၢင်ႉမိုဝ်းပၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ မိုဝ်းႁဝ်းၶႃႈတႄႉ ၵမ်းႁဝ်းၶႃႈၵေႃႈ ယိပ်းမဵဝ်း ယိပ်းမဵဝ်း ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈၽိုၵ်းၶႃႈၼေႃႈ ႁႂ်ႈႁဝ်းၶႃႈပဵၼ်ၵူၼ်းၵႆႉလၢင်ႉမိုဝ်း။ ပေႃးလၢင်ႉမိုဝ်းၼႆႉၵေႃႈ လူဝ်ႇလႆႈဢဝ်ၼမ်ႉၵွၼ်ႈသီဝႃႈသင်ဝႃႈ ႁဵတ်းၸိူင်ႉၼႆလၢင်ႉၶႃႈၼေႃႈ မၼ်းၸင်ႇမူတ်းသႂ်ၼႆၶႃႈ။ ၶေႃႈထီႉသၢမ်ၼႆႉ မိူဝ်ႈၸဝ်ႈၵဝ်ႇဢမ်ႇယူႇလီ ပဵၼ်ဝတ်းပဵၼ်ဢၼ်ဝႃႈသင်ဝႃႈ ၸိူင်ႉၼႆၼႆႉ ႁႂ်ႈလႆႈၸႂ်ႉတိုဝ်းသႂ်ႇၽႃႈတူမ်းသူပ်းၵမ်းလဵဝ်ႁဵဝ်ႇလႄႈ သင်ဝႃႈငဝ်းလၢႆးမၼ်းဢမ်ႇလီၶိုၼ်ႈ မၼ်းတိုၵ်ႉပဵၼ်ၼႃႇမႃးၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈၵႂႃႇႁႃမေႃယႃၵမ်းလဵဝ်ၼႆၶႃႈ။ ၶေႃႈထီႉသီႇၶႃႈ ပေႃးဝႃႈဢမ်ႇယူႇလီသေ ထိုင်ၶၼ်ႈတီႈလႆႈၵႂႃႇႁႃမေႃယႃယဝ်ႉ ပေႃးဝႃႈၼႆၸိုင် ႁႂ်ႈလၢတ်ႈၼႄပၼ်မေႃယႃၶဝ် သိုဝ်ႈသိုဝ်ႈဝႆးဝႆးၵမ်းလဵဝ်ဝႃႈ တီႈႁိူၼ်းႁဝ်းၼၼ်ႉ မီးၵႆႇ မီးၼူၵ်ႉဢေႃႈ လႄႈၸိူင်ႉၼႆၼႃႇ ၼင်ႇႁိုဝ်မေႃယႃၶဝ်တေလႆႈႁိပ်ႈၼႅတ်ႈထတ်းတူၺ်း သၢႆၸိူဝ်ႉမႅင်းတၢင်းပဵၼ်ဢၼ်ၼႆႉႁဵဝ်ႇၵေႃႈ ႁိပ်ႈၼႅတ်ႈယူတ်းယႃပၼ်လႄႈ ပၼ်ယႃလႆႈ ၼင်ႇထုၵ်ႇမႅၼ်ႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၼႆၶႃႈ လူဝ်ႇသႂ်ႇၸႂ်လုမ်းလႃးတူၺ်းထိုင် ၵဵဝ်ႇလူၺ်ႈလွင်ႈၵၢၼ်ၵိၼ် ဢႃႇႁႃႇရတၢင်းၵိၼ်တူဝ်ၸဝ်ႈၵဝ်ႇၼႆၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈၵိၼ်ဢႃႇႁႃႇရ ဢၼ်မီးၽွၼ်းလီပၼ်တွၼ်ႈတႃႇတူဝ်ၸဝ်ႈၵဝ်ႇလႄႈ ဢႃႇႁႃႇရတီႈဢၼ်မၼ်းလီၼႆႉ မၼ်းတေႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီ။ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ႁဝ်းလီ ႁဝ်းၵေႃႈတေဢမ်ႇလႆႈပဵၼ်ဝတ်းပဵၼ်ဢၼ် ဢမ်ႇၼၼ်ၵေႃႈ ၸပ်းၸိူဝ်ႉမႅင်းဢီႈသင်လႆႈငၢႆႈငၢႆႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ႁူၵ်းမဵဝ်းဢၼ်တီႈႁဝ်းၶႃႈၵိုင်ႇလီ ႁူၵ်းမဵဝ်းဢၼ်ႁဝ်းၶႃႈဢမ်ႇၵိုင်ႇလီလႆႈႁဵတ်းၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ယႃႇပေၵိၼ်ၶႆႇ ဢမ်ႇၼၼ်ၵေႃႈ ၼိူဝ်ႉသတ်းၵူႈသမ်ႇသႅၼ်းပိူင်ဢေႃႈၶႃႈ တီႈမၼ်းလိပ်းၶႃႈၼေႃႈ ၼိူဝ်ႉလိပ်း ပႃလိပ်း ၶႆႇလိပ်း ၵူႈသမ်ႇသႅၼ်းပိူင် ယႃႇပေၵိၼ်ၼႆၶႃႈ။ ၶေႃႈထီႉသွင်ၼႆႉၵေႃႈ ယႃႇပေလၵ်ႉလွမ်သိုဝ်ႉ ဢမ်ႇၼၼ်ၵေႃႈ ဢဝ်တူဝ်သတ်းတၢင်ႇတီႈတၢင်ႇတၢင်းမႃးၵိၼ် ဢမ်ႇၼၼ်ၵေႃႈ ၵႂႃႇဢဝ်တူဝ်သတ်း ဢမ်ႇၼၼ်ၵႂႃႇသိုဝ်ႉတူဝ်သတ်းတၢင်ႇတီႈတၢင်ႇတၢင်း တီႈႁဝ်းၶႃႈဢမ်ႇယုမ်ႇယမ်တမ်းၸႂ်လႆႈ တီႈၵူၼ်းၶၢႆမၼ်းၼၼ်ႉမႃးၵိၼ်ၼႆၶႃႈၼေႃႈ။ ႁဝ်းဢမ်ႇႁူႉလႆႈ မၢင်ပွၵ်ႈမၢင်လႂ်ၼႆႉ ၼိူဝ်ႉဢၼ်တီႈပိူၼ်ႈဢဝ်မႃးၶၢႆၼၼ်ႉ ၸွင်ႇမၼ်းလွတ်ႈၽေး ၸွင်ႇမၼ်းမီးဝႆႉၸိူဝ်ႉမႅင်းႁၢင်ႈႁႃႉ လႄႈၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉထီႉသၢမ်ၼႆႉၵေႃႈ ယႃႇပေၵႂႃႇတိူဝ်ႉ ဢမ်ႇၼၼ်ၵေႃႈ ယႃႇပေၵႂႃႇလဵင်ႉတၢင်းၵိၼ်သတ်းမီးပိၵ်ႇၼႆၶႃႈၼႃႇ မိူၼ်ၸိူင်ႉၼင်ႇၼူၵ်ႉၼႆႉ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈမၢင်လႂ်ၼႆႉၵေႃႈ တေၸႂ်ႉၵႂႃႇလဵင်ႉတၢင်းၵိၼ်ၼူၵ်ႉဝႃႈႁၢင်ႈဝႃႈႁႆႈၼႆႉၼေႃႈ ၵေႃႈမၢင်ပွၵ်ႈဢမ်ႇသင်ထုၵ်ႇၼႆႉ မၼ်းၸၢင်ႈႁဵတ်းႁႂ်ႈတိတ်းၸပ်းၸိူဝ်ႉမႅင်းမၼ်းလႆႈၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၼေႃႈ။ ယႃႇပေပွႆႇႁႂ်ႈတူဝ်သတ်းႁဝ်းၶႃႈၼၼ်ႉ ဝႆႉႁဵတ်းၼႆၼေႃႈ ဢမ်ႇၼၼ်ၵေႃႈ လဵင်ႉတူဝ်သတ်းလူၺ်ႈတီႈဢမ်ႇဢဝ်ပုၼ်ႈၽွၼ်းၼႆ မၢင်ၵေႃႉၼႆႉ လဵင်ႉၼူၵ်ႉလဵင်ႉၵႆႇၸိူင်ႉၼႆၼေႃႈ လဵင်ႉပႅတ်ႈဝႆႉႁဵတ်းၼႆၼေႃႈၶႃႈ ဢမ်ႇပေႃးသႂ်ႇၸႂ်လုမ်းလႃးတူၺ်းထိုင် မိူဝ်ႈၼႆႉ ၸွင်ႇပႃးၵိၼ်ၶဝ်ႈႁႃႉ ၸွင်ႇပႃးလႆႈၵိၼ်ၼမ်ႉႁႃႉၼႆ ၵေႃႈဢမ်ႇတူၺ်း ပွႆႇပိုၼ်ႉပွႆႇပႅတ်ႈႁဵတ်းၼႆၼေႃႈ ဢၼ်ၼႆႉၵေႃႈ ဢမ်ႇၵိုင်ႇလီႁဵတ်းၼႆၶႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉႁႃႈၶႃႈၼေႃႈ ႁဝ်းၶႃႈယႃႇပေလဵင်ႉသတ်းမီးပိၵ်ႇ လေႃးလေးၵၼ်တင်းသတ်းတၢင်ႇမဵဝ်းၼႆၶႃႈဢေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ တီႈႁိူၼ်းႁဝ်းၶႃႈၼႆႉ ႁဝ်းၶႃႈႁၵ်ႉတူဝ်သတ်းမီးပိၵ်ႇၼႃႇ ႁၵ်ႉၼူၵ်ႉၼႆလႄႈၼေႃႈ ႁဝ်းသိုဝ်ႉၼူၵ်ႉမႃးလဵင်ႉၼႆၵေႃႈ ႁႂ်ႈၼူၵ်ႉၼႆႉၵေႃႈ ယူႇႁင်းၵူၺ်းၵေႃႉလဵဝ်မၼ်းၼႆၶႃႈ ယႃႇပေႁႂ်ႈမၼ်းၵႂႃႇလေႃးလေးတင်းတူဝ်သတ်းတၢင်ႇမဵဝ်း ဢၼ်တီႈႁဝ်းၶႃႈလဵင်ႉဝႆႉလႄႈ ၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၼႆၶႃႈ ယႃႇပေၵႂႃႇၼႂ်းပိုၼ်ႉတီႈဢၼ်ၵူၼ်းၵိုၼ်းႁႅင်းၼႃႇ ႁဵဝ်ၵေႃႈ မၼ်းပိူၼ်ႈႁွင်ႉဝႃႈၸိူင်ႉႁိုဝ် လူမ်းလႅတ်ႇမၼ်းၶဝ်ႈ မၼ်းလႆလီ လႆႈၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵႂႃႇၼႂ်းပိုၼ်ႉတီႈၵူၼ်းၵိုၼ်းၵူၼ်းၼႅၼ်ႈ လူမ်းၼႆႉၵေႃႈ သမ်ႉဢမ်ႇပေႃးလႆလီ ႁဵတ်းၼႆၶႃႈၼႃႇ မၼ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈႁဝ်းၶႃႈတိတ်းၸပ်းၸိူဝ်ႉမႅင်းဢၼ်ၼႆႉလႆႈငၢႆႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈၼႃႇ။ ယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢမ်ႇၼမ်ၵေႃႈဢေႇၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶႃႈ တေယူႇဝႆႉတီႈမိူင်းတႆး မိူင်းထႆး မိူင်းလႂ်ၵေႃႈယဝ်ႉၼႆၶႃႈ ၶႃႈဝူၼ်ႉဝႃႈ ၶၢဝ်ႇငၢဝ်းႁူဝ်ၼႆႉ မၼ်းၵေႃႈလမ်ႇလွင်ႈလႄႈ လွင်ႈယႂ်ႇတွၼ်ႈတႃႇပီႈၼွင်ႉႁဝ်းၶႃႈ။ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇ ႁဵတ်းၼႆၶႃႈၼႃႇ။ သေလႄႈ ၸွမ်းၼင်ႇမေႃယႃၶဝ်ၼႄႉၼမ်းမႃးၼၼ်ႉ မၼ်းၵေႃႈပဵၼ်လွင်ႈငၢႆႈငၢႆႈၵူၺ်းၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ႁဵတ်းသၢင်ႈလႆႈၵမ်းလဵဝ်ၼႆၶႃႈၼႃႇ။ မိူၼ်ၼင်ႇၾိင်ႈတႆးႁဝ်းၶႃႈၼႆႉၼႆႉၵေႃႈ တေၵိၼ်ၶဝ်ႈမႆႈၽၵ်းမႆႈၼေႃႈ။ ဢၼ်ၼႆႉၵေႃႈ လီတႄႉတႄႉ တွၼ်ႈတႃႇပၢႆးယူႇလီၶႃႈၼႃႇ။ ဢၼ်ၵိၼ်သုၵ်းၽွင်လိပ်းၽွင်တႄႉ တိုၵ်ႉမီးယူႇႁႃႉ ပီႈၼွင်ႉၶႃႈ ၶဝ်မၵ်ႉၵၼ်ၼေႃႈႁႃႉ။ မၢင်ၵေႃႉၼႆႉ ၵျိူၵ်ႈၼႃႇၶႃႈၼႃႇ။ မိူၼ်ၼင်ႇၶႆႇတူမ်ႈၼႆႉၵေႃႈ ဢဝ်ၶႆႇတီႈဢၼ်ဢမ်ႇပေႃးသုၵ်းလီ ႁဵတ်းၼႆ။ မၢင်ၵေႃႉၵေႃႈ ၵိၼ်ၼိူဝ်ႉသႃႇ ဢမ်ႇပေႃးသုၵ်းလီဝႃႈၼႆ မၢင်ၵေႃႉၼႆႉ တေၸႂ်ႉၵိၼ်ၼေႃႈ။ ၵူၺ်းၵႃႈဝႃႈ ႁႂ်ႈလႆႈသတိၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵိၼ်မႅၼ်ႈၺႃးၼိူဝ်ႉဝႃႈ ႁၢင်ႈဝႃႈတီႈမၼ်းဢမ်ႇသုၵ်းၼႆ ဢမ်ႇသင်ထုၵ်ႇၵေႃႈ မၼ်းၸၢင်ႈဢဝ်တၢင်းပဵၼ်ၼႆႉ မႃးပၼ်ႁဝ်းလႆႈ ႁဵတ်းၼႆၶႃႈၼေႃႈ။ ႁဝ်းၶႃႈၵိၼ်တႄႉၵေႃႈ မၼ်းဝၢၼ်ၸူဝ်ႈၵႅပ်ႉၸူဝ်ႈၵမ်းၵႃႈၼၼ်ႉၵူၺ်း ႁဵတ်းၼႆၼၼ်ႉၼႃႇၼႃႇ။ ပေႃးဝႃႈပဵၼ်မႃးၼႆ ပေႃးဝႃႈမၼ်းတိူဝ်ႉၶိုၵ်ႉပၢႆးယူႇလီၵေႃႈ ၸၢင်ႈယႃႇၽိုတ်ႇၶၢဝ်းယၢဝ်းလႄႈ ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။